ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ၸိူဝ်းသူၼ်ၸႂ်ပၢႆး IT ၼႆႉၶႃႈၼေႃႈ ၵဵဝ်ႇၵပ်းၾူၼ်းၵေႃႈလီ ၶွမ်ႇပိဝ်ႇတႃႇၵေႃႈလီၼႆႉၶႃႈၼေႃႈ ဢမ်ႇၼၼ်ၵေႃႈ ၵွင်ႈၵေႃႈလီၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးၵွင်ႈဢီႈသင်ၵေႃႈ တေလႆႈပဵၼ်ၵွင်ႈ ဢူဝ်ႇလမ်ႇပၢတ်ႉၼႆႉၶႃႈၼေႃႈ OMD EM10 Mark II ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ OMD EM10 Mark II ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄ ႁဵတ်းၼႄ လၢႆးတူၺ်း သျၢတ်ႉတႃႇၵဝ်ႉၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈတေႁူႉၸၵ်း ၵမ်ႈၽွင်ႈၵေႃႈ ၸိူဝ်းဢမ်ႇပႆႇယၢမ်ႈၸႂ်ႉၵွင်ႈၵေႃႈ တေဢမ်ႇႁူႉၸၵ်းၼႆႉၶႃႈၼေႃႈ ဝႃႈ သျၢတ်ႉတႃႇၵဝ်ႉၼႆႉ သျၢတ်ႉတႃႇၵဝ်ႉတိူဝ်ႇၼႆႉၶႃႈၼေႃႈ။ သျၢတ်ႉတႃႇၼႆႉၵေႃႈ တေပဵၼ် ၵႂၢမ်းထႆးတေႁွင်ႉ သျၢတ်ႉတႃႇၼႆႉၶႃႈၼေႃႈ။ ဢေႃႈၶႃႈ သျၢတ်ႉတႃႇၵဝ်ႉၼႆႉၶႃႈၼေႃႈ ၵေႃႈတေပဵၼ် ၸမ်ၼူၼ်း ဢမ်ႇၼၼ်ၵေႃႈ တၢင်းၼမ်ၶွင်ၵွင်ႈတီႈႁဝ်းၶႃႈတဵၵ်းထၢႆႇၵႂႃႇၼၼ်ႉ ထၢႆႇႁုပ်ႈၵႂႃႇၼၼ်ႉၼႆႉၶႃႈၼေႃႈ ဝႃႈ ပေႃးႁဝ်းၶႃႈၵႂႃႇသိုဝ်ႉမႃး ဢမ်ႇႁူႉဝႃႈ ၸိူင်ႉႁိုဝ်ၼႆႉၶႃႈၼေႃႈ မၼ်းပဵၼ်ၵွင်ႈထၢႆႇၼႆႉ တဵၵ်းထၢႆႇတိၵ်းတိၵ်းၼႆႉၶႃႈၼေႃႈ။ ထၢႆႇတိၵ်းတိၵ်း ၸိူင်ႉၼၼ် ၶႂ်ႈၵႃႈၵေႃႈယဝ်ႉၼႆၵေႃႈ ၸိူင်ႉၼၼ်ၵေႃႈမီးၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ဢမ်ႇႁူႉၸၵ်းဝႃႈ မၼ်းမီးလွင်ႈလမ်ႇလွင်ႈ ၵႃႈႁိုဝ် ၵဵဝ်ႇၵပ်းတီႈႁဝ်းၶႃႈတဵၵ်းလၢၼ်ႇထၢႆႇ ပေႃႉၶႅပ်းႁၢင်ႈ ၼိုင်ႈၵမ်းၼိုင်ႈၵမ်းၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေမီးၵွင်ႈၼႆႉ တေမီးလၢႆလၢႆမဵဝ်းၼႆႉၶႃႈၼေႃႈ။ မိူၼ်ၸိူင်ႉ ၶႅၼ်ႇၼွၼ်ႇဝႃႈ ၾူႇၵျီႇဝႃႈ ပဵၼ်ၼိၵ်ႉၶွၼ်ႇဝႃႈ ၸိူဝ်းၼႆႉၶႃႈၼႃႇ။ မၢင်တူဝ်ၵေႃႈတေမီး မၼ်းတေ သပႅၵ်ႉမၼ်းတေမီးမႃး ပိူၼ်ႈတေဝႃႈ မီးၶိတ်ႇၼႆႉၶႃႈၼေႃႈ ၶိတ်ႇၸမ်ၵတ်ႉၼႆႉၶႃႈၼေႃႈ တီႈတၢင်းၼမ်မၼ်းၼႆႉၶႃႈၼေႃႈ။ မၢင်ဢၼ်ၵေႃႈတေ ပိူၼ်ႈတေတမ်းဝၢင်းဝႆႉ 100,000 ၼႆႉၶႃႈၼေႃႈ။ မၢင်တူဝ်ၵေႃႈတေ 50,000 ၼႆႉၶႃႈၼေႃႈ။ ပေႃးၵႃႈၶၼ်သုင်ဢိတ်းၵေႃႈတေမီး 150,000 ထိုင် 200,000 ၵမ်းၼႆႉၶႃႈၼေႃႈ။ ပေႃးႁဝ်းၶႃႈတဵၵ်းပေႃႉၼႆႉၶႃႈၼေႃႈ တၢင်းၼမ်မၼ်း သုင်သုတ်းၼႆႉၶႃႈၼေႃႈ သုင်သုတ်းပေႃႉလႆႈ 200,000 ဢမ်ႇၼၼ်ၵေႃႈ 150,000 မၢင်ဢၼ်ၵေႃႈတေမီးသႅၼ် ပေႃးဢၼ်ၵႃႈၶၼ်ထုၵ်ႇ ရုၼ်ႈဢၼ်ၵဝ်ႇၵဝ်ႇမိူဝ်ႈၵွၼ်ႇၵေႃႈ တေမီးမွၵ်ႈ 50,000 ၸိူဝ်းၼႆႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းၵဵဝ်ႇၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းၶႃႈပေႃႉထၢႆႇၶႅပ်းႁၢင်ႈၼႆႉၶႃႈၼေႃႈ ဢမ်ႇၸႂ်ႈဝႃႈ ပေႃးဝႃႈမၼ်းတမ်းဝၢင်းဝႆႉ 100,000 ၼႆၵေႃႈ ပေႃးႁဝ်းၶႃႈထၢႆႇပေႃႉၶႅပ်းႁၢင်ႈၶူပ်း 100,000 ၵႂႃႇၼႆ မၼ်းတေလႅဝ်ၵမ်းလဵဝ်ၼႆတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ မၼ်းတေလႅဝ်ၵႂႃႇလွႆးလွႆးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၼ်းသိူမ်ႇသၽၢပ်ႈၼႆၶႃႈၼေႃႈ ၵႂၢမ်းထႆးတေႁွင်ႉၼႆၶႃႈၼေႃႈ။ ၵႂၢမ်းတႆးၵေႃႈ မိူၼ်ၸိူင်ႉဝႃႈ မၼ်းတေ မိူၼ်ၸိူင်ႉ ၶွင်ႁဝ်းၶႃႈသိုဝ်ႉမႃးၸႂ်ႉဢီႈသင်ၵေႃႈယဝ်ႉၼႆၶႃႈၼေႃႈ မၼ်းတေလႅဝ်ၵႂႃႇလွႆးလွႆးၼႆၶႃႈၼေႃႈ။ မၼ်းတေမိူၼ်ၸိူင်ႉၽႃႉၼႆၶႃႈၼေႃႈ ပေႃးၸႂ်ႉႁိုင်ၵေႃႈ တေႁေႃတေမၢင်ၵႂႃႇ ၵမ်းဢိတ်းၵမ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးႁဝ်းၶႃႈၸႂ်ႉၼႆၶႃႈၼေႃႈ ပေႃးမွၵ်ႈ ပိူၼ်ႈတမ်းဝၢင်းဝႆႉမွၵ်ႈ 50,000 သႅၼ်ၼႆၶႃႈ ပေႃးဝႃႈမၼ်းတေၶူပ်းၼႆၶႃႈၼေႃႈ ဢမ်ႇၸႂ်ႈဝႃႈမၼ်းတေလႅဝ်ၵမ်းသိုဝ်ႈၼႆၶႃႈၼေႃႈ မၼ်းၵေႃႈတေလႅဝ်ၵႂႃႇလွႆးလွႆးသေ ပေႃးႁဝ်းၶႃႈပေႃႉၶႅပ်းႁၢင်ႈမႃးၼႆၶႃႈၼေႃႈ မၢင်ပွၵ်ႈၵေႃႈတေႁၼ် ၶႅပ်းႁၢင်ႈမၼ်းလမ်ပဵၼ်ၽၢၵ်ႇ ပဵၼ်ၽၢၵ်ႇဝႆႉၸိူင်ႉၼၼ်ၵေႃႈတေမီးၼႆၶႃႈၼေႃႈ။ ၶၢဝ်ပဵၼ်ၽၢၵ်ႇၵေႃႈတေမီးၼႆၶႃႈၼေႃႈ ႁဵတ်းႁႂ်ႈၶႅပ်းႁၢင်ႈႁဝ်းၶႃႈၼၼ်ႉ ဢမ်ႇလီတူၺ်းၼႆၶႃႈၼေႃႈ ၸႂ်ႉဢမ်ႇလႆႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ၶွင်တီႈၵႃႈၶၼ်သုင်ၼႆ ႁဝ်းၶႃႈၵေႃႈၵႂႃႇလႅၵ်ႈလၢႆႈတီႈ ၵႂႃႇပိၼ်ႇ ၵႂႃႇလႅၵ်ႈလၢႆႈ သျၢတ်ႉတႃႇၼႆၶႃႈၼေႃႈ သျၢတ်ႉတႃႇ တီႈသုၼ်ၵွင်ႈတီႈႁဝ်းၶႃႈသိုဝ်ႉမႃးၼၼ်ႉၵေႃႈ တေလႆႈယူႇၼႆၶႃႈၼေႃႈ။ ပေႃးဝႃႈမၼ်းဢမ်ႇၸႂ်ႈဢၼ်ၵဝ်ႇၼႃႇဢႃႇလႃႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈမၼ်းမီးလွင်ႈယႂ်ႇၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းၶႃႈတေၵႂႃႇသိုဝ်ႉၼႆၶႃႈၼေႃႈ ပေႃးႁဝ်းၶႃႈသိုဝ်ႉမိုဝ်းၼိုင်ႈတႄႉ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ မၢင်ဢၼ်ၵေႃႈတေဢမ်ႇပူၼ်ႉ 100 ၵမ်းၼႆၶႃႈၼေႃႈ တီႈပိူၼ်ႈၸၢမ်းသႂ်ႇ ၸၢမ်းသေပေႃႉၸၢမ်းတူၺ်းၼၼ်ႉၼႆၶႃႈၼေႃႈ။ ဢမ်ႇပူၼ်ႉ 100 ၼႆၶႃႈၼေႃႈ တီႈၼမ်သုတ်းၼႆၶႃႈၼေႃႈ။ ပေႃးၶႃႈသိုဝ်ႉမိုဝ်းၼိုင်ႈၼႆၶႃႈ ပေႃးသိုဝ်ႉမိုဝ်းသွင်ၼႆၼၼ်ႉၶႃႈၼႃႇ ဢၼ်ၼႆႉသမ်ႉလွင်ႈယႂ်ႇၼႆၶႃႈၼေႃႈ။ ႁဝ်းၶႃႈ ထုၵ်ႇလီၸႅတ်ႈတူၺ်း ထၢမ်တူၺ်းပိူၼ်ႈဝႃႈ သျၢတ်ႉတႃႇမၼ်း ၶဝ်ပေႃႉၵႂႃႇၵႃႈႁိုဝ်ယဝ်ႉၼႆၶႃႈၼေႃႈ။ မၢင်ၸိူင်ႉမၢင်တူဝ်ၼႆႉ မၼ်းလွင်ႈ မၼ်းပေႃႉလႆႈသုင်သုတ်း 100,000 ၼႆ မၢင်ဢၼ်ၼႆႉ မၼ်းတေပေႃႉၵႂႃႇမွၵ်ႈ 7-8 မိုၼ်ႇယဝ်ႉၼႆၶႃႈၼေႃႈ။ လိူဝ်ထႅင်ႈမွၵ်ႈ 20,000 10,000 ပၢႆ 30,000 ၸိူဝ်းၼႆႉၵူၺ်းၼႆၶႃႈၼေႃႈ။ ဢၼ်ႁဝ်းၶႃႈတေလႆႈၸႂ်ႉၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ၵွင်ႈမၼ်းလႆႈဝႃႈ ၶဝ်ၸႂ်ႉမႃးႁိုင်တႄႉတႄႉဝႃႈဝႃႈသေ တေႁဵတ်းႁႂ်ႈႁဝ်းၶႃႈ ဢမ်ႇပေႃးလႆႈၸႂ်ႉႁိုင် ဢမ်ႇၼၼ်ၵေႃႈ ၵွင်ႈမၼ်းၸမ်တေလႅဝ်ၸိူင်ႉၼၼ်ၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉၼႆ ၵူဝ်လႆႈသိုဝ်ႉၺႃးၵႃႈၼႆၶႃႈၼေႃႈ။ ႁဝ်းၶႃႈၵေႃႈသိုဝ်ႉမႃးၵႃႈသေယဝ်ႉ ပိူၼ်ႈၸႂ်ႉမႃးႁိုင်ၸိူင်ႉၼၼ် တေဢမ်ႇလီၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈလၢမ်းရႃးၶႃး ၵႃႈၶၼ်မၼ်းလႆႈၼႆၶႃႈၼေႃႈ။ ပေႃးႁဝ်းၶႃႈၵႂႃႇသိုဝ်ႉမိုဝ်းသွင်ၼႆၶႃႈၼေႃႈ ယဝ်ႉၵေႃႈ သျၢတ်ႉတႃႇမၼ်း ပိူၼ်ႈၸႃႉႁႃ ဢမ်ႇပေႃးလႆႈၵႂႃႇပေႃႉထၢတ်ႈပုင်ႇၵႃႈႁိုဝ်ၼႆၶႃႈၼေႃႈ ဢမ်ႇပေႃးလႆႈထၢႆႇၶႅပ်းႁၢင်ႈၼႆၶႃႈ ၵေႃႈ ပေႃႉၵႂႃႇမွၵ်ႈ 2-3,000 ၵူၺ်းၼႆၼၼ်ႉ ၶႅၼ်းလီၼႆၶႃႈၼေႃႈ။ ပဵၼ်ဢၼ်ၶိူင်ႈၵွင်ႈတီႈဢမ်ႇပေႃးလႆႈၸႂ်ႉမႃးၼမ်ၼႆၶႃႈၼေႃႈ ဢမ်ႇပေႃးလႆႈၸႂ်ႉၼႆၶႃႈၼေႃႈ။ ပဵၼ်ၵွင်ႈတီႈတိုၵ်ႉမႂ်ႇယူႇၼႆၶႃႈၼေႃႈ။ ၸိူင်ႉၼၼ် ႁဝ်းၶႃႈၵေႃႈတေလၢမ်းႁူႉလႆႈၸိူင်ႉၼၼ်သေၼႆၶႃႈၼေႃႈ တေပဵင်းပေႃးၸႂ်ၼႂ်းၵႃႈၶၼ် ဢၼ်ႁဝ်းၶႃႈတေသိုဝ်ႉၼၼ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ တေမီးလၢႆးႁဵတ်းၼႄၼႆၶႃႈၼေႃႈ လၢတ်ႈၼမ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ တေမီးလၢႆးႁဵတ်းၼႄ ၵွင်ႈ ဢူဝ်ႇလမ်ႇပၢတ်ႉၼႆၶႃႈၼေႃႈ EM10 ၼႆၶႃႈၼေႃႈ မၢၵ်ႉ 2 ၼႆၶႃႈၼေႃႈ။ ဢၼ်ၼႆႉ လၢႆးတူၺ်းမၼ်းတေ ယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ႁဝ်းမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၵမ်ႈၽွင်ႈ တွၼ်ႈတႃႇတီႈၵူၼ်းဢမ်ႇပႆႇယၢမ်ႈၼႆၶႃႈၼေႃႈ ပေႃးပဵၼ် ၶႅၼ်ႇၼွၼ်ႇ ဢမ်ႇၼၼ်ၵေႃႈ ၼီႇၶွၼ်ႇ ၸိူဝ်းၼႆႉၼႆၶႃႈၼေႃႈ ၵေႃႈတေမီးပရူဝ်ႇၵရႅမ်ႇ ၸႅတ်ႈတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၽူႇၵျီႇ ဝႃႈသင်ၸိူဝ်းၼႆႉၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေဢဝ်ၶႅပ်းႁၢင်ႈ ႁဝ်းၶႃႈ ဢၼ်ထၢႆႇၵမ်းလိုၼ်းသုတ်းသေပိူၼ်ႈၼၼ်ႉ ၵႂႃႇဢပ်ႉလူတ်ႇၶိုၼ်ႈၼိူဝ်ဢွၼ်ႇလၢႆး ၵူႇၵိူဝ်ႇသေ ၶျႅၵ်ႉ သျၢတ်ႉတႃႇ ၵဝ်ႉ ဢွၼ်ႇလၢႆးၼႆၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇ ဢူဝ်ႇလမ်ႇပၢတ်ႉ ဢၼ်ၼႆႉၼႆၶႃႈၼေႃႈ ၶျႅၵ်ႉပရူဝ်ႇၵရႅမ်ႇမၼ်းဢမ်ႇမီးၼႆၶႃႈၼေႃႈ။ တေလႆႈၶျႅၵ်ႉၼႂ်းတူဝ်ၶိူင်ႈမၼ်း တေလႆႈတူၺ်းၼႂ်းတူဝ်ၶိူင်ႈမၼ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈ။ ႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ၵေႃႈ ႁဝ်းၶႃႈတေလႆႈတဵၵ်းၼႆၶႃႈၼေႃႈ မေႇၼူးၼႆၶႃႈၼေႃႈ။ မေႇၼူး တဵၵ်းဢၼ်ၼႆႉဝႆႉၼႆၶႃႈၼေႃႈ။ ယဝ်ႉၵေႃႈ ပိုတ်ႇၶိူင်ႈၼႆၶႃႈၼေႃႈ ၸွမ်းၵၼ်ၼႆၶႃႈၼေႃႈ။ ၶႃႈတေတဵၵ်းသေ ပိုတ်ႇၶိူင်ႈၼႆၶႃႈၼေႃႈ။ ဢၼ်ၼႆႉ ဢူဝ်ႇလမ်ႇပၢတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ပေႃးၶိုၼ်ႈမႃးၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈတဵၵ်းတီႈ မေႇၼူးၼႆၶႃႈၼေႃႈ။ တဵၵ်းမေႇၼူးၼႆၶႃႈ။ တူၺ်းၸွမ်းလီလီၼႆၶႃႈၼေႃႈ။ တဵၵ်းမေႇၼူးၼႆၶႃႈၼေႃႈ။ ႁဝ်းၶႃႈၵေႃႈတေလူင်းမႃးတီႈဢၼ်သုတ်းသုတ်းၼႆၶႃႈၼေႃႈ။ တီႈဢၼ်ပဵၼ် ၵုၼ်ႇၸႄႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈမႃးတီႈတၢင်းၼႂ်းၼႆႉ ထႅဝ်ထီႉသၢမ်ၼႆၶႃႈၼေႃႈ။ ထႅဝ်ထီႉသၢမ်တီႈၼႆႈၶႃႈၼေႃႈ။ ဢၼ်ၼႆႉၶိုၼ်ႈလူင်းလႆႈၼႆၶႃႈၼေႃႈ။ ၵူၺ်းၵႃႈတီႈၼႆႈၼႆႉ ႁဝ်းၶႃႈၵေႃႈတဵၵ်းၵႂႃႇတၢင်းၼႆႈၼႆၶႃႈၼေႃႈ။ ၶိုၼ်ႈလူင်းလႆႈၼႆၶႃႈၼေႃႈ။ ၵူၺ်းၵႃႈၶႃႈတေဢဝ်တီႈဢၼ်ပဵၼ် တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈၶၢမ်ႈမႃးၽၢႆႇတၢင်းၼႂ်းၵၢင်ၼႆၶႃႈၼေႃႈ။ ယဝ်ႉၵေႃႈလိူၵ်ႈတီႈဢၼ်ထီႉသၢမ်ၼႆၶႃႈၼေႃႈ။ ဢၼ်ထီႉသၢမ် ၼိုင်ႈ သွင် သၢမ် ၼႆၶႃႈၼေႃႈ။ ပေႃးဝႃႈမႃးထိုင်တီႈၼႆႈ ႁဝ်းၶႃႈၵေႃႈတဵၵ်းပၼ် ဢူဝ်ႇၶေႇ ၼႆၶႃႈၼေႃႈ။ ဢူဝ်ႇၶေႇ ၼိုင်ႈၵမ်းၼႆၶႃႈၼေႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈတဵၵ်း ဢိၼ်ႇၾူဝ်ႇ ၼႆၶႃႈၼေႃႈ။ ဢိၼ်ႇၾူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈတဵၵ်း ဢူဝ်ႇၶေႇ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ် လုၼ်ႈ ဢူဝ်ႇလမ်ႇပၢတ်ႉ ၼႆၶႃႈၼေႃႈ။ EM10 မၢၵ်ႉ 2 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် မေႃႇတႄႇ ၼႆၶႃႈၼေႃႈ။ လုၼ်ႈၶွင်ၶိူင်ႈၾူၼ်းႁဝ်းၶႃႈၼႆၶႃႈၼေႃႈ။ ၵွင်ႈႁဝ်းၶႃႈၼႆၶႃႈ။ ယဝ်ႉၵေႃႈ ပေႃးမႃးထိုင်တီႈၼႆႈၼႆ ႁဝ်းၶႃႈၵေႃႈတေလႆႈတဵၵ်းတီႈ တၢင်းၼိူဝ် တၢင်းတႂ်ႈ သၢႆႉ ၶႂႃ ၼႆၶႃႈၼေႃႈ။ တေလႆႈတဵၵ်းသီႇဢၼ်ၸွမ်းၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ ၶိုၼ်ႈၼႆၶႃႈၼေႃႈ၊ လူင်းၼႆၶႃႈၼေႃႈ၊ သၢႆႉ ၶႂႃ ၼႆၶႃႈၼေႃႈ။ ၶိုၼ်ႈ လူင်း သၢႆႉ ၶႂႃ ယဝ်ႉၵေႃႈတဵၵ်းတီႈထၢႆႇၶႅပ်းႁၢင်ႈၼႆၶႃႈၼေႃႈ။ တဵၵ်းၼႆႉၼိုင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈၶိုၼ်းမႃးတဵၵ်းၶိုၼ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶိုၼ်ႈၼႆၶႃႈၼေႃႈ။ မၼ်းၵေႃႈတေဢွၵ်ႇမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ၶိုၼ်ႈ လူင်း သၢႆႉ ၶႂႃ ယဝ်ႉၵေႃႈတဵၵ်း သျၢတ်ႉတႃႇ ၼိုင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈတဵၵ်းၶိုၼ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ် မေႇၼူးၸိူင်ႉၼႆဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၽဵတ်ႉထီႉၼိုင်ႈၼႆၶႃႈၼေႃႈ။ ၽဵတ်ႉၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်း လိူၼ်ႈတၢင်းသၢႆႉၼႆႉၼႆၶႃႈၼေႃႈ။ တဵၵ်းမႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၽဵတ်ႉသွင်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး ၽဵတ်ႉသၢမ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ တီႈၼႆႈၼႆႉ တီႈၼိုင်ႈလႄႈသၢမ်ၼႆႉ ႁဝ်းၶႃႈဢမ်ႇတူၺ်းဢဝ်ၼႆၶႃႈၼေႃႈ။ ႁဝ်းၶႃႈတူၺ်းတီႈဢၼ်ထီႉသွင်ၼႆႉၼႆၶႃႈၼေႃႈ။ ဢၼ်ထီႉသွင်ၼႆႉ တေမီးပဵၼ်ၶႅပ်းႁၢင်ႈ တီႈၼႂ်းၼႆႉၼႆၶႃႈၼေႃႈ။ တေမီးတူဝ် R ၼႆၶႃႈၼေႃႈ။ ဢၼ်ၼႆႉပဵၼ် R ၼႆႉတေပဵၼ် သျၢတ်ႉတႃႇ ၵဝ်ႉ ၼႆၶႃႈၼေႃႈ။ ဝႃႈႁဝ်း တဵၵ်းထၢႆႇပေႃႉၶႅပ်းႁၢင်ႈၵႂႃႇ တၢင်းၼမ်မၼ်းၵႃႈႁိုဝ်ယဝ်ႉ လၢႆၵမ်းယဝ်ႉၼႆၶႃႈၼေႃႈ။ ၵေႃႈတေမီးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တူဝ် R ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် မီးယူႇ 4029 ၵမ်းယဝ်ႉၼႆၶႃႈၼေႃႈ။ တွၼ်ႈတႃႇၶိူင်ႈၵွင်ႈ ဢူဝ်ႇလမ်ႇပၢတ်ႉ ဢၼ်ၼႆႉၼႆၶႃႈၼေႃႈ။ ၵေႃႈတိုၵ်ႉလႆႈဝႃႈတိုၵ်ႉမႂ်ႇယူႇ ဢမ်ႇပႆႇထိုင်မိုၼ်ႇၼႆၶႃႈၼေႃႈ။ ၵေႃႈဢမ်ႇပေႃးလႆႈၸႂ်ႉၼမ်ၵႃႈႁိုဝ်ၼႆၶႃႈၼေႃႈ။ ပေႃးပိူၼ်ႈၸႂ်ႉမႃး 5-6 ပီ 7-8 ပီၼၼ်ႉတႄႉ ဢၢပ်ႈတေလၢႆမိုၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးယူႇ 4029 ၵမ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် လၢႆးတူၺ်း သျၢတ်ႉတႃႇ ၵဝ်ႉ ၼႆၶႃႈၼေႃႈ။ ၼႂ်း ဢူဝ်ႇလမ်ႇပၢတ်ႉ M10 မၢၵ်ႉ 2 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶႃႈတေ ပိၵ်ႉၶိူင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈတဵၵ်း မေႇၼူးၼႆၶႃႈၼေႃႈ။ ယဝ်ႉၵေႃႈပိုတ်ႇၶိူင်ႈၼႆၶႃႈၼေႃႈ။ ၵေႃႈ တေႁဵတ်းၼႆထႅင်ႈၵမ်းၼိုင်ႈၼႆၶႃႈၼေႃႈ။ တဵၵ်းမေႇၼူးၼႆၶႃႈၼေႃႈ။ ပိုတ်ႇၶိူင်ႈၼႆၶႃႈၼေႃႈ။ မႃးတီႈၼႆႈ ႁဝ်းၶႃႈၵေႃႈတဵၵ်း မေႇၼူးၼႆၶႃႈၼေႃႈ။ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မေႇၼူး ယဝ်ႉၵေႃႈမႃးတီႈ ၼႆႉၼႆၶႃႈၼေႃႈ။ ယဝ်ႉၵေႃႈမႃးတီႈထႅဝ်ထီႉသၢမ်ၼႆၶႃႈၼေႃႈ။ ပေႃးမႃးတီႈၼႆႈ ႁဝ်းၶႃႈၵေႃႈတဵၵ်း ဢူဝ်ႇၶေႇ ဢိၼ်ႇၾူဝ်ႇ ဢူဝ်ႇၶေႇ ၼႆၶႃႈၼေႃႈ။ ၵေႃႈတေမႃးတီႈ ဢူဝ်ႇလမ်ႇပၢတ်ႉ M10 မၢၵ်ႉ 2 ၼႆၶႃႈၼေႃႈ။ ပေႃးမႃးတီႈၼႆႈ ႁဝ်းၶႃႈၵေႃႈတဵၵ်းတီႈ ၶိုၼ်ႈ လူင်း သၢႆႉ ၶႂႃ သျၢတ်ႉတႃႇ ယဝ်ႉၵေႃႈ ၶိုၼ်ႈ ၼႆၶႃႈၼေႃႈ။ ၵေႃႈတေမႃးတီႈၼႆႈၼႆၶႃႈၼေႃႈ။ ပေႃးမႃးတီႈၼႆႈ ႁဝ်းၶႃႈၵေႃႈတဵၵ်း တၢင်းသၢႆႉၼႆႉၵႂႃႇတၢင်းသၢႆႉၼႆၶႃႈၼေႃႈ။ ဢၼ်ၼႆႉသွင်ၼႆၶႃႈၼေႃႈ။ ဢၼ်ၼႆႉတေပဵၼ်တူဝ် R ၼႆၶႃႈၼေႃႈ။ 4029 ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵူႈၵူၼ်းၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ။ သင်ၸိူဝ်ႉမီးၽွၼ်းလီၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၶႃႈၼေႃႈ။ တဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။